ၵႂႃႇလဵၼ်ႈၼႆ မိူဝ်ႈၼႆႉ။ ၵႂႃႇလႆႈ။ ႁႃႉ။ ၵႂႃႇလႆႈ။ ႁဵတ်းၼၼ်ၼႃႇ ႁႂ်ႈတၼ်း မိူဝ်ႈလႂ်ၼႆႉ ႁဝ်းတမ်ႇႁႃလႆႈပွၵ်ႈ။ ႁဝ်းတမ်ႇႁႃလႆႈပွၵ်ႈဢႃႈ မိူဝ်ႈလႂ်ဢႃႈ။ မိူဝ်ႈလႂ်။ ၶႂ်ႈသိုဝ်ႉပၼ်ဢႃႈ။ ၸုၵဝ်ႇ။ ၸုၵဝ်ႇ။ ၼႆႉ ၸုၵဝ်ႇသူ။ ဢူၺ်း ၸႂ်ႈဢႃႈ။ ႁဝ်းၵေႃႈဝႃႈၼႃႇ ယင်းတၢၼ်ႇၸႂ်ႈၼႆ ၵိၼ်ၶဝ်ႈၶျွပ်ႉတေႃႇၼႃႇ မိူဝ်ႈၵႆႈ။ ဝႃႈၸႂ်ႈ။ ၸုၵဝ်ႇသူ သိုဝ်ႉပၼ်ၼႆဢႃႈ။ ၸုၵဝ်ႇႁဝ်းသိုဝ်ႉပၼ်ဢေႃႈ။ ၶွင်ပီႈဢမ်ႇသိုဝ်ႉပၼ်ၼႆပွၵ်ႈလႄႈ ႁဵဝ်ႈဝႃႈႁၵ်ႉပိူၼ်ႈဝႃႈ။ ၵူႈၸုၵဝ်ႇသိုဝ်ႉပၼ်ႁဵဝ်ႈၵူၺ်းဢေႃႈ။ တိုၵ်ႉၵႂႃႇၸုၵဝ်ႇၶိုၼ်းၵႃႈ။ မၼ်းမႃးပၼ်လႄႈ ဢဝ်ၵူၺ်းဢေႃႈ။ ပေႃးပိူၼ်ႈမႃးပၼ်ၼႆ ပေႃးဢမ်ႇဢဝ်ၼႆ ႁၢင်ႈမိူၼ်ႁူဝ်ၵေႃႈဢမ်ႇႁူႉ။ ၵႃႈလီႁၵ်ႉၼႃႇ။ ၶႂ်ႈဝႃႈ ပီႈဢမ်ႇသိုဝ်ႉပၼ်ၼႆ ႁၢင်ႈႁဵတ်းပွၵ်ႈၼႆၵၼ်ၼႆၼေႃႈ။ ဢဝ်ဝႃႈလႄႈ ပေႃးၼႆၵေႃႈ ပႂ်ႉတူၺ်း ပႆလမ်လႃႈ။ ယၢမ်းမိူဝ်ႈၸဝ်ႉၼႃႇ ၸုၵဝ်ႇႁဵဝ်ႈဝႃႈ သိုဝ်ႉပၼ်ၵႃႇတူၼ်းဝႃႈ တူင်ႇတၢၼ်ႇတႃမိုဝ်းၵဝ်ၼႆဝႆႉ။ ၼႆႉၼႃႇ ၶႂ်ႈလႆႈၼႃႇ ၸႃႉတူဝ်ယႂ်ႇယႂ်ႇ ၵႃႇတူၼ်းၸိူင်ႉၼင်ႇၼႃႇ ႁဝ်းၵေႃႈမေႃသိုဝ်ႉပၼ်ဢေႃႈ။ တုၵ်ႉၵတႃႇယႂ်ႇယႂ်ႇၼႆႉ ၼႆႉ ဢဝ်ၼင်ဝႆႉၵႃႈၼႆႉ ၼႆႉ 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 ပၼ်ပိူၼ်ႈၵေႃႈ ဢိတ်း တဵမ်ၸႂ်တဵမ်ၶေႃးၼႆ ဢဝ်။ ဢဝ်ၵေႃႈ ဢဝ်မိူဝ်းၶိုၼ်းဢႃႈ။ ဢဝ် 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 ဝႃႈၶႂ်ႈလႆႈ ယူႇတဵမ် ဢဝ်ဢွၵ်ႇမႃးၵေႃႈ ၽိူဝ်ႇၵေႃႈ ယိမ်ပိူၼ်ႈမႃးၵူၺ်းၵေႃႈ ၸိုၵ်းပိူၼ်ႈမႃးၵူၺ်းႁိုဝ်ၼႃႇ ဝႆႉၶိင်းဢေႃႈ။ ပီႈၼုမ်ႇ ပီႈၼုမ်ႇ ၼႆႉ မႃးသူင်ႇၵႃႇတူၼ်းလုၵ်ႈပီႈၼုမ်ႇ။ မႃးယိမ်ၶွင်လုၵ်ႈၵဝ်မိူဝ်းၵႃႈ၊ မႃးယိမ်မိူဝ်း မႃးလၵ်ႉႁဝ်းမိူဝ်းၼႆႉ မိူဝ်ႈဝႃး။ ယိမ်မိူဝ်းၵႃႈ ၶႃႈလႆႈ ၶႃႈလႆႈတူဝ်ယႂ်ႇငဝ်ႈလႄႈ လုၵ်ႈၵဝ်မႃး ၼႆႉ လုၵ်ႈၵဝ်မႃးႁႂ်ႈႁႃၵေႃႈ ၵႂႃႇတူၼ်းတင်းၶိုၼ်းလႃႈ။ မၼ်းပၼ်ၶႃႈမိူဝ်းလႄႈ။ ဢေး မႃးလၵ်ႉမိူဝ်းၼၼ်ႉ။ လႆႈလႃႈ ႁဝ်းလႆႈတူဝ်ယႂ်ႇငဝ်ႈ လႆႈတူဝ်ယႂ်ႇငဝ်ႈ ၵေႃႈမႆႈႁဝ်းတႄႉ။